မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆးတင်းသဵင်ႈ။ ၶႃႈႁဝ်းပဵၼ် ၼၢင်းယီႈႁွမ်ၶႃႈဢေႃႈ။ ပီႈၼွင်ႉၶဝ်ၶႃႈ ၼႂ်းမိူင်းတႆး ဝၼ်းမိူဝ်ႈၼႆႉ ယႃႈမဝ်းၵမ်လိူင်ႇ မၢၵ်ႈၼမ်မႃး ႁႃသိုဝ်ႉၵိၼ်ငၢႆႈ ပိူင်လူင်ပဵၼ်ယႃႈမႃႉ။ ၵူၼ်းၼုမ်ႇၼႂ်းမိူင်းတႆး သူင်ၵၼ်သိုဝ်ႉၵိၼ်ယႃႈမဝ်းၵမ် ထိုင်တီႈလိုမ်းဝႃႈ ၽေးယႃႈမဝ်းၵမ်ၼႆႉ ၸၢင်ႈႁွတ်ႈထိုင် သၢႆၸႂ်မွတ်ႇဝၢႆးႁၢႆ ၸၢတ်ႈပၢၼ်ၵူၼ်းသုတ်းဝၢႆးႁၢႆၼႆ ၵူၼ်းၼုမ်ႇၸိုင်ႈတႆးပွတ်းႁွင်ႇလၢတ်ႈ။ ၸၢႆးဝၼ်းလႅင်း လုၵ်ႈၸုမ်း Shan Educational Theatre Association SETA လၢတ်ႈဝႃႈ တႃႇတေႁဵတ်းႁႂ်ႈၵူၼ်းၼုမ်ႇ ယၢၼ်ၵႆၽေးယႃႈမဝ်းၵမ်ၼႆႉတႄႉ တေယၢပ်ႇယဵၼ်းဝႆႉ ထုၵ်ႇလႆႈလွင်ႈႁူမ်ႈမိုဝ်း တီႈတူဝ်ၵူၼ်းၼုမ်ႇပႃး ဝႃႈၼႆၶႃႈဢေႃႈ။ မၢင်ပွၵ်ႈမႃးၼႆႉ ၵူၼ်းၼုမ်ႇႁဝ်းၼင်ႇၵၼ် တေလၢတ်ႈလွင်ႈယႃႈမႃႉဢမ်ႇလီၼႆၵေႃႈ ၶႂ်ႈယၢပ်ႇဢႃႈ။ ၵွပ်ႈပိူဝ်ႈသင်ၼႆ ၵမ်ႈၼမ် ဢွၼ်ၵၼ်တိုဝ်းၸႂ်ႉတိုဝ်းဝႆႉၼၼ်ႉၼႃႇ ဢွၼ်ၵၼ်လႆႈၸႂ်ဝႆႉၼၼ်ႉၼႃႇ။ ပေႃးၸိူင်ႉၼၼ် ဢၢပ်ႇၼင်ႇႁဝ်းတေၵႂႃႇသၢၼ်ၶတ်းၶဝ်လူဝ်ႇလူဝ်ႇၼႆ ႁဝ်းလႆႈၾၢင်ႉၶႃႈ ၵေႃႈလႆႈၸွမ်းလူမ်းၶဝ်ၼၼ်ႉၶႃႈ။ ထိုင်ၶၼၢတ်ႈၼေႃႈၶႃႈ။ ၽေးယႃႈမဝ်းၵမ်ၼႆႉ ဢမ်ႇၸႂ်ႈပၼ်ႁႃၼႂ်းၵူၼ်းၼုမ်ႇမိူင်းတႆးၵူၺ်း၊ ဝၼ်းမိူဝ်ႈၼႆႉ ယဵၼ်းပဵၼ်ပၼ်ႁႃလုမ်ႈၾႃႉယဝ်ႉ။ လွင်ႈၼႆႉ ၵွင်ႉၵၢႆႇၵၼ်ၵူႈတီႈၵူႈတၢင်း။ ၾၢႆႇၼိုင်ႈၵေႃႈ ၵူၼ်းမိူင်းတႆးၵမ်ႈၼမ် ဢမ်ႇႁူႉၽွၼ်းလီၽွၼ်းၸႃႉ ၽေးယႃႈမဝ်းၵမ် ဝႃႈၼႆ။ မၼ်းၵွင်ႉၵၼ်မႃးမူတ်းၶႃႈ။ ၵၢၼ်မိူင်းၼေႃႈ ၵၢၼ်မိူင်း ၵၢၼ်တိုၵ်း ၸၢဝ်းၶိူဝ်း ဢၢႆႈမူၺ်ႉ ယဝ်ႉၵေႃႈ ၽႅၼ်ၵၢၼ်ဢၼ်ပိူၼ်ႈတေမႃးႁဵတ်းၵၢၼ်ႁူင်းငၢၼ်းလူင် ၼႂ်းမိူင်းႁဝ်း တေမႃးႁဵတ်းပၼ်လွင်ႈ ၽႅၼ်ၵၢၼ်ယႂ်ႇလူင် တႃႇမိူင်းပူၵ်းပွင်မိူင်းၶိုၼ်ႈယႂ်ႇၼႆႉ မၼ်းလိင်ႉ မၼ်းမႃးၸွမ်းၵၼ်ၶႃႈ။ ၵွပ်ႈပိူဝ်ႈသင်ၼႆ တႃႇတေႁဵတ်းဢၼ်ၼၼ်ႉၼႆႉ တေႃႈလဵဝ်ၼႆႉ လွင်ႈၵၢၼ်ၽုၵ်ႇသွမ်ႈၵေႃႈ ၸဝ်ႈႁႆႈၸဝ်ႈၼႃးၶဝ် ၵူၼ်းႁဝ်းဝၢၼ်ႈႁဝ်းၶဝ် ၵမ်ႈၽွင်ႈၼႆႉ ႁၼ်ၽိတ်းဝႆႉ ဝႃႈႁဵတ်းယႃႈမဝ်းၵမ်ၼႆႉ ၼွၼ်းႁဵတ်းၵၢၼ်ၼႆႉ တင်းၶိုၼ်းဝႃႈ မႄႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ် မၼ်းမႃးၸွမ်းၵၼ်ၼႆ ႁဝ်းၶႃႈတေလႆႈၾၢင်ႉတႄႉတႄႉ ႁဝ်းၶႃႈတေလႆႈႁၼ်တႄႉတႄႉၶႃႈ။ ၵူၺ်းၵႃႈ ၽေးယႃႈမႃႉယႃႈမဝ်းၵမ်ၼႆႉ လီၵူဝ်ၼႃႇၼႆသေ လပ်းႁူလပ်းတႃၵူဝ်ယူႇတႄႉ တေဢမ်ႇပဵၼ်။ ၵွပ်ႈပိူဝ်ႈမၼ်းဢွၵ်ႇမႃးၵူႈတီႈ လိူင်ႇၽႄႈမႃးၼမ်ၼႃႇယဝ်ႉလႄႈ ဢမ်ႇသၢင်ႇတေႃႇၵေႃႈ ၸၢင်ႈၽႃႇၺႃးမၼ်း။ ၵူၺ်းၵႃႈ ၼင်ႇႁိုဝ်တေဝႄႈၽေးၼၼ်ႉလႆႈ ၸၢႆးဝၼ်းလႅင်းလၢတ်ႈဝႃႈ ထုၵ်ႇလီလႆႈႁဵတ်းလဵပ်ႈႁဵၼ်းႁူႉ လွင်ႈၽေးယႃႈမဝ်းၵမ်ယႂ်ႇၵႃႈႁိုဝ်ၼႆလူးၵွၼ်ႇ။ ပိူင်လူင်တႄႉ တေလႆႈမေႃလဵၼ်ႈၵေႃႉမၼ်း တေလႆႈမေႃယူႇၼိူဝ်မၼ်းသေ ၵုမ်းၸႂ်ႁဝ်းႁႂ်ႈလႆႈ ဝႃႈၼႆ။ ၵူၼ်းၼုမ်ႇၶဝ် ၼင်ႇႁိုဝ်တေဢမ်ႇၵၢႆၸမ်ယႃႈမဝ်းၵမ်ၼၼ်ႉ ထုၵ်ႇလီႁဵတ်းႁိုဝ်ၼႆၼၼ်ႉတႄႉ ၸၢႆးဝၼ်းလႅင်းလၢတ်ႈဝႃႈ မိူၼ်ၼင်ႇၵူၼ်းမိူင်းယႂ်ႇမိူင်းလူင်ၶဝ်လႄႈ ၶဝ်ၶိုၼ်ႈယႂ်ႇၼႆႉ ၶဝ်မီးတၢင်းႁူႉၶိုၼ်ႈယႂ်ႇၵႂႃႇၼႆႉ မၼ်းႁၢႆၵႂႃႇမၼ်းၶႃႈ။ ပိူင်ယႂ်ႇမၼ်း ႁဝ်းလူဝ်ႇႁႂ်ႈၵူၼ်းႁဝ်းၶတ်းၸႂ် ဝႃႈႁဝ်းလူဝ်ႇၵူၼ်းၼုမ်ႇႁဝ်းၶႃႈ လူဝ်ႇလႆႈႁူမ်ႈမိုဝ်းၵၼ်ထႅင်ႈတိၵ်းတိၵ်း လူဝ်ႇလႆႈႁဵတ်းၵၢၼ်ၵႆႉၺႃးၵၼ် ၼႂ်းၵၢၼ်ႁပ်ႉၵၢၼ်ႁႃ လဵင်ႉတွင်ႉႁဝ်းၵေႃႈလီ ယဝ်ႉၵေႃႈ ၼႂ်းၵၢၼ်တူင်ႉၼိုင် ၼႂ်းဢၼ်ႁဝ်းၶႃႈတၢင်ႇလူင်ၵေႃႈလီ ႁဝ်းလူဝ်ႇလႆႈႁူမ်ႈမိုဝ်းၵၼ်ၼႆႉ ႁဝ်းလူဝ်ႇၵႆႉႁဵတ်းၵၢၼ်တူင်ႉၼိုင်ၶႃႈ။ ၵၢၼ်တူင်ႉၼိုင် မိူၼ်ၸိူင်ႉၵၢၼ်လဵၼ်ႈႁႅင်း ဝႃႈယူႇတီႈႁဝ်း ယဝ်ႉၵေႃႈ ၵၢၼ်လွင်ႈၼႆႉ ဢၼ်ၸိူဝ်းၵူၼ်းၼုမ်ႇသူၼ်ၸႂ်ၼႂ်းၵၢၼ်မိူင်းၵေႃႈ ၵၢၼ်မိူင်း ႁဵတ်းၵၢၼ်မိူင်းၼႆႉ ပေႃးႁဝ်းၶႃႈဢဝ်ၸၼ်ၵူၼ်းၼုမ်ႇၼႆႉ မႃးႁဵတ်းၵၢၼ်ႁူမ်ႈၵၼ် ႁူမ်ႈၵၼ်ၼႆႉ ႁဝ်းဢမ်ႇၸၢင်ႈဢဝ်မၼ်းႁၢႆ ဢဝ်မၼ်းၵႂႃႇ ၵူၺ်းၵႃႈ ႁဝ်းတေၸၢင်ႈၵွင်ႈလင်မၼ်းၵႂႃႇ။ မိူဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ႁိုဝ် ဝၼ်းမိူင်းတႆး ဝၼ်းထီႉ 7 လိူၼ်ၾႅပ်ႇဝႃႇရီႇၼၼ်ႉၵေႃႈ ၸၢႆးဝၼ်းလႅင်း ဢွၼ်ႁူဝ်ၵူၼ်းၼုမ်ႇ ၼႂ်းၸိုင်ႈတႆးပွတ်းႁွင်ႇ ပွတ်းၵၢင် လႄႈ ပွတ်းၸၢၼ်း 200 ပၢႆ ၶိုၼ်ႈလွႆလဵင်း လွႆသုင်သုတ်းၼႂ်းၸိုင်ႈတႆး ႁဵတ်းၵၢၼ်တူင်ႉၼိုင်။ ယိူင်းဢၢၼ်းၶိုၼ်ႈလွႆၼႆႉၵေႃႈ ပႃးဝႆႉဝႃႈ ႁႂ်ႈမေႃငိူင်ႉဝႄႈၽေးယႃႈမဝ်းၵမ်လႄႈ ႁႂ်ႈသူင်ႁၵ်ႉလွင်ႈလဵၼ်ႈဢဵၼ်ႁႅင်း ဝႃႈၼႆ။